CIA လႄႈတင်း မေႃးသၢတ်ႉ သွင်ဢၼ်ၼႆႉ မႃးႁူမ်ႈမိုဝ်းၵၼ်။ တပ်ႉသိုၵ်းၵႅၼ်ႇၶႅင်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ၵမ်ႉၵႃႈ ขีปนาวุธ မၼ်းဢမ်ႇၸႂ်ႈၵမ်ႉၵႃႈ ၶိူင်ႈမိၼ်တိုၵ်း မၼ်းဢမ်ႇၸႂ်ႈၵမ်ႉၵႃႈ ႁႅင်းသိုၵ်းၶႃႈ။ ဢၼ်ပဵၼ်လွင်ႈ ဢၼ်လမ်ႇလွင်ႈတီႈသုတ်းၼၼ်ႉ ပဵၼ်သၢႆလပ်ႉၼေႃႈ သၢႆၶၢဝ်ႇၶႃႈၼေႃႈ။ သၢႆလပ်ႉ သၢႆၶၢဝ်ႇၼႆႉ လမ်ႇလွင်ႈတီႈသုတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မေႃးသၢတ်ႉၼၼ်ႉၼႆႉ ၶိုၼ်ႈၸိုဝ်ႈလင်တီႈသုတ်းယဝ်ႉ ၼႂ်းလုမ်ႈၾႃႉၼေႃႈ။ ပေႃးဝႃႈ ၵမ်းၼႆႉ CIA ၼႆႉၵေႃႈ ပဵၼ်ၶွင်ဢမေႇရိၵႃႇၼႃႇ။ သွင်ဢၼ်ၼႆႉ ပဵၼ်ဝႆႉထီႉၼိုင်ႈဢႃႉ။ တင်းပေႃးၶဝ်သွင်မႃးႁူမ်ႈၵၼ်ၼႆႉ ပဵၼ်ဝႆႉထီႉၼိုင်ႈ ၶွင်ၵမ်ႇၽႃႇ ၼႂ်းသၢႆလပ်ႉ ဢၼ်ၶႅၼ်ႇတီႈသုတ်း ဢၼ်လပ်ႉလႆႈတီႈသုတ်း ယဝ်ႉၵေႃႈ ဢၼ်လိုၵ်ႉလႆႈတီႈသုတ်းၼေႃႈ။ သၢႆလပ်ႉ ဢၼ်ၶႅၼ်ႇတီႈသုတ်းမႃးၼႆႉ ၸိူင်ႉၼႆ မၼ်းထိုင်တီႈပေႃးလႆႈယူႇၸွမ်းပိူၼ်ႈမႃး ၶၢဝ်းတၢင်း 20-30 ပီဢႃႉ ၵူၺ်းၵႃႈ မႃးပဵၼ်ၵူၼ်းၶွင်ႁဝ်းလႆႈ။ ဢၼ်ၼၼ်ႉ ဢဝ်သၢႆလပ်ႉ ဢၼ်လိုၵ်ႉတီႈသုတ်း။ ၵမ်းၼႆႉ သၢႆလပ်ႉ ဢၼ်ဢိတ်ႇသရေးၶဝ် ဢမေႇရိၵၢၼ်ႇၶဝ် ႁဵတ်းၼႆႉၼႆႉ ၵႂႃႇမီးလုၵ်ႈမီးလၢင်းႁူမ်ႈၵၼ်ၵွၼ်ႇ ၵေႃႈမီးၶႃႈၼႃႇ။ ၵႂႃႇမီးလုၵ်ႈမီးလၢင်းႁူမ်ႈၵၼ်ၼေႃႈ ဝႆႉၸႂ်ၵၼ်ၼေႃႈ ထိုင်တေယူႇၸွမ်းၵၼ်မႃး ၵေႃႈတိုၵ်ႉပဵၼ်သၢႆလပ်ႉၶဝ်လႆႈၶႃႈၼေႃႈ။ ပွင်ႇဝႃႈ ၶဝ်ဝၢင်းၽႅၼ်ဝႆႉမူတ်းယဝ်ႉၶႃႈၼေႃႈ။ ၶဝ်ၸိူဝ်းၼႆႉ မိူၼ်ၸိူင်ႉ CIA လႄႈတင်း မေႃးသၢတ်ႉၼေႃႈ။ ဢၼ်ၼၼ်ႉပဵၼ်ၸိုဝ်ႈၶွင်သိုဝ်ႇၶၢဝ်ႇ သိုဝ်ႇၶၢဝ်ႇ မိူၼ်ၸိူင်ႉဝႃႈ ၸိုဝ်ႈၶွင်ၶၢဝ်ႇလပ်ႉၶဝ်ၼၼ်ႉၶႃႈၼေႃႈ။ သၢႆလပ်ႉၶဝ်ၼေႃႈ ႁွင်ႉၶၢဝ်ႇလပ်ႉ ဢမ်ႇၸႂ်ႈသၢႆလပ်ႉ။ ဢၼ်ၼၼ်ႉ ၶဝ်ႁၢင်ႈႁႅၼ်းဝႆႉၸိူင်ႉၼႆ။ တႄႇဝႃႈ မိူဝ်ႈလဵဝ်ၼႆႉ မွင်းဝႃႈ ၶဝ်တႅင်ႇတင်ႈပုပ်ႉၼႆ ပေႃးမႃးတူၺ်း မိူၼ်ၸိူင်ႉ ဢိတ်ႇသရေး မၢင်ႁိတ်ႉပူႇလေႃးၼၼ်ႉလႄႈ မၢင်ၵေႃႉၼႆႉ တင်ႈမႃးမိူဝ်ႈၼႆႉ မိူဝ်ႈၽုၵ်ႈတၢႆ။ မၢင်ၵေႃႉၵေႃႈ ႁၢင်ႈမွၵ်ႈဢႃးတိတ်ႉသွင်ဢႃးတိတ်ႉတၢႆ။ မၢင်ၵေႃႉၵေႃႈ ႁၢင်ႈမွၵ်ႈလိူၼ်တၢႆ။ တႅင်ႇတင်ႈမၼ်းတၼ်းၼႃႇၶႃႈၼေႃႈ။ တႄႇဝႃႈ ၵမ်းလိုၼ်းသုတ်းမႃး ဢမ်ႇႁတ်းလၢတ်ႈဝႃႈ ၽူႈၼမ်းပဵၼ်ၵေႃႉလႂ်။ ဢၼ်ၼၼ်ႉၵေႃႈ လႅပ်ႈတေၵၼ်ၼႅဝ်းတၢင်းဢၼ်ၼၼ်ႉၶႃႈၼေႃႈ။ တႄႉတႄႉဝႃႈၼႆ ပၢင်တိုၵ်းၼႂ်းၶၢဝ်းတၢင်း 8 ဝၼ်းၼႆႉ ဢိတ်ႇသရေးလႄႈတင်းဢီႇရၢၼ်း ၶဝ်မၢင်ၵၼ်ပႃးတင်းဢမေႇရိၵၢၼ်ႇၶဝ်ၼေႃႈ။ ၶဝ်မၢင်ၵၼ်မႃး ၼႂ်းၶၢဝ်းတၢင်း 8 ဝၼ်းၼႆႉ ႁဵတ်းႁႂ်ႈဢၼ်ပဵၼ် ၽူႈမီးၸၼ်ႉၼေႃႈ ၽူႈမီးၸၼ်ႉၼႂ်းၵၢၼ်တေႃႇသူႈ ဢီႇရၢၼ်းၶဝ်ၼႆႉ တၢႆၵႂႃႇ 40 ပၢႆဢႃႉၼႃႇ။ ၼပ်ႉတင်ႈတႄႇ ဢႃႇယႃႇတူဝ်ႇလႃႇ လူင်းမႃးၼႆႉ 40 ပၢႆ။ ဢၼ်ၼၼ်ႉပဵၼ်ၽူႈမီးၸၼ်ႉတင်းလၢႆၶႃႈၼေႃႈ။ တၢႆၵႂႃႇ 40 ပၢႆ။ ၵမ်းၼႆႉ ၵူၼ်းၼႂ်းမိူင်းဢီႇရၢၼ်းၶဝ်တႄႉ မၼ်းၵေႃႈတၢႆၵႂႃႇ ႁဵင်ပၢႆၼႃႇၶႃႈၼေႃႈ။ တင်းမူတ်းတင်းသဵင်ႈ တင်းသိုၵ်းတင်းသင်ၵေႃႈ လႅပ်ႈတေၼမ်ဢၼ်ၼၼ်ႉၶႃႈၼေႃႈ။ ဝႃႈႁဝ်းၶႃႈမႃးတူၺ်းတီႈၼႆႈ ၼႂ်းပၢင်တိုၵ်းဢၼ်ၼႆႉ လႆႈဝႃႈပဵၼ်ပၢင်တိုၵ်းဢၼ်လီသူၼ်ၸႂ်တႄႉတႄႉ။ ၵူၺ်းၵႃႈ ဢၼ်တေတုမ်ႉတိူဝ်ႉႁဝ်းမီးသင်လႃႇၼႆ ၵမ်းၼႆႉႁဝ်းၶႃႈမႃးတူၺ်း ဢၼ်တေတုမ်ႉတိူဝ်ႉႁဝ်းၼေႃႈ ပၢင်တိုၵ်းတႄႉ ပၢင်တိုၵ်းတၢင်းတႃဝၼ်းဢွၵ်ႇၵၢင်ဢႃႉ။ ၵူၺ်းၵႃႈ မႃးတုမ်ႉတိူဝ်ႉႁဝ်းသင်လႃႇၼႆ မႃးတုမ်ႉတိူဝ်ႉႁဝ်းၼႆ ၵူၼ်းမိူင်းႁဝ်းၶႃႈၼႆႉ ၶူဝ်းၶွင်ၵိၼ်ယမ်ႉၼႆႉ တေၵႃႈၶၼ်မၼ်းတေသုင်မူတ်းၼေႃႈ။ ယွၼ်ႉဝႃႈလႄႈ ၶူဝ်းၶွင်ၵိၼ်ယမ်ႉၵႃႈၶၼ်သုင်လႃႇၼႆ ယွၼ်ႉပိူဝ်ႈတိုၼ်းလၢင်းမၼ်းသုင်ၼႃႇ။ မိူၼ်ၸိူင်ႉၼင်ႇ ႁဝ်းတေႁဵတ်းႁႆႈႁဵတ်းသူၼ်ႁဵတ်းၼႃး မၼ်းၸႂ်ႉၵႃႈၼမ်ႉမၼ်းမၼ်းသုင် မၼ်းၵေႃႈလူဝ်ႇလႆႈၵႂႃႇၶၢႆၼႂ်းၵႃႈၶၼ်တီႈသုင်။ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ မိူင်းလၢႆလၢႆမိူင်း တီႈၶဝ်မီးပၢင်တိုၵ်းပၢင်ယိုဝ်းၵၼ်ၼႆႉ ဢမ်ႇတၼ်းႁဵတ်းႁႆႈႁဵတ်းၼႃးၶဝ်ၼၼ်ႉၵေႃႈ ၶဝ်တေမႃးသိုဝ်ႉၵႂႃႇၼႂ်းဢၼ်ၼမ်။ တႄႇဝႃႈ ပီၼႆႉၼႆႉ ပေႃးတၢင်းမိူင်းထႆးၼႆႉ ၼမ်ႉမၼ်းၼႆႉ ႁၼ်လႆႈၸႅင်ႈလႅင်းဝႃႈ မၼ်းမီးလွင်ႈတုမ်ႉတိူဝ်ႉၶႃႈၼၼ်ႉၼႃႇၼေႃႈ။ ႁဵတ်းလႄႈဝႃႈၼႆ ၵမ်းၼႆႉ ဢမေႇရိၵႃႇၼႆႉ တင်းဢိတ်ႇသရေးၶဝ်ၼႆႉ ၶဝ်ထုပ်ႉပႅတ်ႈလႄႈ ၶဝ်လူႉၼမ်ႉမၼ်းဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇဢွၵ်ႇၶႃႈၼႃႇ။ ၼမ်ႉမၼ်းဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇဢွၵ်ႇ။ ပေႃးၼမ်ႉမၼ်းဢီႇရၢၼ်းၼႆႉ ဢမ်ႇၸၢင်ႈသူင်ႇဢွၵ်ႇ ၵမ်းၼႆႉ ဢီႇရၢၼ်းၵေႃႈ ၵႂႃႇယိုတ်းဝႆႉ ပၢင်ႇလၢႆႇႁေႃးမုတ်ႉၼၼ်ႉ မၼ်းပႆႇယိုတ်းလႆႈတဵမ်တဵမ်ၵေႃႈ ၵူၺ်းၵႃႈ မၼ်းထၢင်ႇလႅၼ်ႈၼေႃႈ။ ႁဵတ်းၼၼ်လႄႈ ၵမ်းၼႆႉ ဢမေႇရိၵၢၼ်ႇ ယူႇၶရဵၼ်း ရတ်ႉသျႃးၵေႃႈမိူၼ်ၵၼ် ဢၼ်ၼၼ်ႉထုၵ်ႇပိၵ်ႉၼမ်ႉမၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇ လၢႆလၢႆမိူင်းတီႈၶဝ်မီးပၢင်တိုၵ်း ၵူၺ်းၵႃႈသမ်ႉလူဝ်ႇလႅၼ်ႈသူင်ႇတၢင်းပၢင်ႇလၢႆႇႁေႃးမုတ်ႉ ဢၼ်ဢီႇရၢၼ်းဢဝ်ၵုမ်းၵမ်ဝႆႉ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈၼမ်ႉမၼ်းၼႆႉ ၵႃႈၶၼ်မၼ်းသုင်ႁႅင်းၶႃႈၼေႃႈ။ မိူဝ်ႈ ပိူဝ်ႈတၢင်းမိူင်းထႆးၼႆႉ မိူဝ်ႈၼႆႉၼႆႉ ၶဝ်ပိုၼ်ၽၢဝ်ႇဝႃႈ တီႈသဵဝ်ႈ မၢင်ပိုၼ်ႉတီႈၵေႃႈဝႃႈၼေႃႈ မၢင်ပိုၼ်ႉတီႈ တီႈမၼ်းႁၢင်ႇၵႆ တဵၼ်းလူင်ပွင်ၸိုင်ႈ လူင်ပွင်ၸိုင်ႈလႆႈလၢတ်ႈယဝ်ႉၼေႃႈ မၼ်းၸင်ႇ ၸွမ်ၽွင်းလူင်ၼုထိၼ်း ဢွၵ်ႇမႃးလၢတ်ႈဝႃႈ ၼမ်ႉမၼ်းၼႆႉ ႁဝ်းလႆႈၸၼ်ဝႆႉ ၶၢဝ်းယၢမ်းတႃႇ 15 ဝၼ်း တေဢမ်ႇပၼ်ၶိုၼ်ႈရႃးၶႃးမၼ်း။ ၵူၺ်းၵႃႈ ႁဝ်းမႃးတူၺ်း လၢႆလၢႆလၢၼ်ႉ လၢႆလၢႆသႅင်ၼႆႉ ၶိုၼ်ႈမူတ်းယဝ်ႉၶႃႈၼေႃႈ။ ၵမ်းၼႆႉ ၶဝ်ပိုၼ်ၽၢဝ်ႇဝႃႈ ပေႃးပဵၼ်ၼမ်ႉမၼ်း မၼ်းၸိူင်ႉၼင်ႇ 95 ၼႃႇ ပဵၼ်ၸိူင်ႉၼၼ်ၶႃႈၼေႃႈ 91 ၼႆႉ 95 ၼႆႉ ဢၼ်ၼၼ်ႉ ပေႃးႁဝ်းယူႇ ႁဝ်းၸႂ်ႉလူတ်ႉၶိူင်ႈလူတ်ႉၵဵง ၵႃးပႅၼ်ႇၼႃႇၶႃႈၼေႃႈ ႁဝ်းတေလႆႈၸႂ်ႉဢဝ် 91 95 ၼႆႉ ဢၼ်ၼၼ်ႉ ၶဝ်လႆႈၶိုၼ်ႈယူႇ 39 ဝၢတ်ႇ ထိုင် 40။ မိူဝ်ႈလဵဝ်ၼႆႉ တီႈသဵဝ်ႈၼႆႉ မၼ်းၶိုၼ်ႈ မၼ်းမီးၵႃႈၼႆႉ တီႈသဵဝ်ႈၼႆႉ မၼ်းတေမီးယူႇ မွၵ်ႈ 29 30 မွၵ်ႈၼႆႉၶႃႈၼေႃႈ ၵမ်းၼႆႉ မၼ်းတေၶိုၼ်ႈမႃးပဵၼ် 40 တေႃႇ 1 လိတ်ႉၼေႃႈ တေႃႇ 1 လိတ်ႉၵေႃႈ တေႃႇၼမ်ႉ 1 တဝ်ႈ 1 ၶူတ်ႇၼႃႇၶႃႈၼေႃႈ။ ဝႃႈၼမ်ႉမၼ်းၼႆႉၵေႃႈ ၵႃႈၶၼ်မၼ်းၶိုၼ်ႈမႃး ဝႃႈၶွင်ၵိၼ်ၶွင်ယမ်ႉ လၢႆၸိူဝ်ႉလၢႆလွင်ႈၼေႃႈ မၼ်းၶိုၼ်ႈမႃးမူတ်းယဝ်ႉၶႃႈၼေႃႈ။ တင်ႈတႄႇၵိူဝ်ၼေႃႈ ယၢမ်ႈသိုဝ်ႉႁေႃႈ 5 ဝၢတ်ႇ 6 ဝၢတ်ႇၼၼ်ႉ ၵေႃႈၶိုၼ်ႈရႃးၶႃးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ ထႅင်ႈဢိတ်းၼႆႉ တၢင်းၵိၼ်တၢင်းယမ်ႉၼႆႉ တေၶိုၼ်ႈရႃးၶႃး ၵႃႈၶၼ်မူတ်းယဝ်ႉ။ ငိုၼ်းႁဝ်းမီးယူႇၼၼ်ႉ ႁဝ်းမီးငိုၼ်းသႅၼ်ၼၼ်ႉၼႆႉ မၼ်းတေလိူဝ်မွၵ်ႈ 60,000 70,000 မၼ်းတေပဵၼ်ၸိူင်ႉၼၼ်ၼႃႇ။ ႁဵတ်းဝႃႈၼၼ်ၼႃႇၼႆႉ ဢဝ်ၵႃႈၶၼ်မၼ်းလူတ်းလူင်းၼႃႇၶႃႈၼေႃႈ။ မိူၼ်ၸိူင်ႉႁဝ်းယိပ်းငိုၼ်းမၢၼ်ႈၼႃႇ ၵူႈပွၵ်ႈၼႆႉ ႁဝ်းယိပ်းငိုၼ်းမၢၼ်ႈ ႁဝ်းယိပ်းငိုၼ်းမၢၼ်ႈၼႆႉ ၵူႈပွၵ်ႈၼႆႉ ႁဝ်းယိပ်းမၢင်ၵူမ်းမၢင်ၸွႆႉ ႁဝ်းၸူမ်းၼႃႇ ႁဝ်းမီးငိုၼ်းၼေႃႈ ၼေႃႈ။ ၵူၺ်းၵႃႈ ဝၢႆးလင်မႃး ႁဝ်းလႆႈယိပ်းပဵၼ်မိုၼ်ႇပဵၼ်သႅၼ် ၵႃႈၶၼ်မၼ်းၼၼ်ႉ ဢမ်ႇတၢၼ်ႇမိူဝ်ႈႁဝ်းယိပ်းပၢင်ၸွႆႉမၢင်ၵူမ်းၼၼ်ႉ မိူၼ်ၼၼ်။ တႄႇဝႃႈ ငိုၼ်းၼႆႉ ဢဝ်ၵႃႈၶၼ်မၼ်းလူတ်းပႅတ်ႈၼေႃႈ။ တႄႇဝႃႈ ၶမ်းၼႆႉ တေၵႃႈလႆႈ ၶမ်းမၼ်း ၼမ်ႉမၼ်းဝႃႈၸိူင်ႉၼႆၼႆႉ ဢၼ်လူဝ်ႇၸႂ်ႉတိုဝ်း ၵဵဝ်ႇၵပ်းဝႃႈ ဢၼ်လူဝ်ႇၸႂ်ႉတိုဝ်း သင်သင်ၼႆႉ မၼ်းတေ ဢၼ်ၼၼ်ႉ မၼ်းတေၵႃႈၶၼ်မၼ်းသုင်ႁႅင်းၶႃႈၼေႃႈ။ ဢၼ်ၼၼ်ႉၼႆႉ ဢၼ်ၼၼ်ႉလႆႈပဵၼ်ဢၼ်တုမ်ႉတိူဝ်ႉတေႃႇႁဝ်းၶႃႈ ဢၼ်ဢမ်ႇၵဵဝ်ႇၶွင်ႈသင်ၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈၵၢၼ်ယူႇၵၢၼ်ၵိၼ်ၼႆႉ ၵႃႈၶၼ်မၼ်းသုင်မႃးႁႅင်းၼႆႉ ၵမ်းၼႆႉ ပေႃးၵႃႈႁႅင်းႁဝ်းသမ်ႉၶိုၼ်ႈ ၶူဝ်းၶွင်ၵိၼ်ယႅမ်ႉ ၵႃႈၶၼ်မၼ်းၶိုၼ်ႈၵူႈမဵဝ်းၼႆႉ ဢၼ်ၼၼ်ႉတေႁဵတ်းႁႂ်ႈႁဝ်းထူပ်းတၢင်းယၢပ်ႇၼေႃႈ။ ၸင်ႇဝႃႈ ဢၼ်ၼႆႉ ၶႂ်ႈၵူၼ်းမိူင်းတႆးႁဝ်းၵေႃႈလီ ဢၼ်ယူႇၼႂ်းမိူင်းထႆးၵေႃႈလီ တၢင်ႇမိူင်းၵေႃႈလီၼႃႇ ဢၼ်ယူႇၼႂ်းမိူင်းထႆး ယူႇတၢင်ႇမိူင်းၵေႃႈယဝ်ႉၶႃႈၼေႃႈ ဝႃႈမိူဝ်ႈလဵဝ်မၼ်းတေတုမ်ႉတိူဝ်ႉၵၼ်မူတ်းယဝ်ႉၼေႃႈ။ မိူၼ်ၸိူင်ႉၼင်ႇၶႄႇၶဝ်ၼႆႉ ၶႄႇၶဝ်တႄႉ ပေႃးၶဝ်ႁဵတ်းဝႆႉၼႂ်းမိူင်းၶဝ်ၼၼ်ႉ ၶဝ်မီးဝႆႉၼမ်ဢႃႉၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ၼမ်ႉမၼ်းၶဝ်ၼႆႉ ပေႃးၸႂ်ႉ 60 ဝၼ်းၼေႃႈ လူင်ပွင်ၸိုင်ႈၶိုၼ်းပိုၼ်မႃး ပိုၼ်ၽၢဝ်ႇတၢင်းၵမ်း ပဵၼ်ၵႂႃႇ 90 ဝၼ်း ဢၼ်ၼၼ်ႉတႄႉ တွၼ်ႈတႃႇပေႃးၸႂ်ႉ။ ၵူၺ်းၵႃႈဝႃႈ ပေႃးမႃးတူၺ်းၸွမ်းလႅၼ်လိၼ် ဢၼ်ယူႇၸမ်မိူင်းႁူမ်ႈတုမ်တူဝ်ႁဝ်းၼေႃႈ ယူႇၸမ်မိူင်းတႆး ယူႇၸမ်မိူင်းယၢင်း ၸိူဝ်းၼႆႉႁမ်ႉ ၶဝ်တႅမ်ႈပၢႆႉဝႆႉလဵဝ် ၼႂ်းပမ်ႉၼမ်ႉမၼ်းၼႆႉ ဢမ်ႇပၼ်ၵူၼ်းဢၼ်ယူႇ ဢၼ်လုၵ်ႉၼႂ်းမိူင်းမၢၼ်ႈမႃးသၢင်ႈၼႃႇ။ ၵူႈပွၵ်ႈတႄႉ ႁဝ်းလႆႈၶီႇ မိူၼ်ဢၼ်လုၵ်ႉတၢင်းတႃႈၶီႈလဵၵ်းၼႆႉ ယူႇလုၵ်ႉတၢင်းမႄႈသွတ်ႇၼႆႉ ၶီႇၵႃးမႃး မႄႈဝတီႇၼေႃႈဝႃႈၼႃႇ ၶီႇၵႃးမႃးသိုဝ်ႉၶွင်ထႆး။ မိူဝ်ႈလဵဝ်ၼႆႉ ၶဝ်တိုၼ်းဢမ်ႇပၼ်ဢလႃး။ ၵမ်းၼႆႉ ပေႃးႁဝ်းၵႂႃႇသၢင်ႈၼမ်ႉမၼ်း ပေႃးဢမ်ႇၸႂ်ႈၵူၼ်းထႆး ၶဝ်ဢမ်ႇၶႂ်ႈပၼ်ၼေႃႈၼႃႇ။ ဢၼ်ပဵၼ်ၸွမ်းလႅၼ်လိၼ်ၼႆႉၶႃႈၼႃႇ ပေႃးဝႃႈပဵၼ်ၵူၼ်းတၢင်ႇၶိူဝ်းၼႆႉ ဝႆႉၵွၼ်ႇ ဝႆႉၶၢႆၵူၼ်းထႆးၵွၼ်ႇ ၶဝ်တေၸိူင်ႉၼႆၶႃႈ။ ဝၼ်းတၢင်းၼႃႈမႃးၼႆႉ ပေႃးဝႃႈမၼ်း ၼမ်ႉမၼ်းၼႆႉ မၼ်းတုမ်ႉတိူဝ်ႉႁႅင်းယဝ်ႉလႄႈ ဢမ်ႇၶဝ်ႈမႃးလႆႈၼႆ ဝႃႈႁူင်းၵၢၼ်ၼႆႉ ၶဝ်မၢင်ႉဝႆႉတႄႉ ၶဝ်လူင်းမႃးလႄႈၼႆႉ တင်းသႃႇဢု ဢၼ်ယႂ်ႇတီႈသုတ်းၼႂ်းလုမ်ႈၾႃႉၵေႃႈ ဢီႇရၢၼ်းၵေႃႈမၢင်ႉလႅဝ်းဝႆႉလႄႈ ၵမ်းၼႆႉ UAE ၵေႃႈမီးၼမ်ၼႃႇ ဢီႇရၢၼ်းၵေႃႈမၢင်ႉလႅဝ်းဝႆႉထႅင်ႈၼႆ။ ၵမ်းၼႆႉ လိူဝ်သေၵေႃႈမၢင်ႉလႅဝ်းၸိူဝ်းၼႆႉၼႆ ဢီႇရၢၼ်းၵေႃႈဢမ်ႇၸၢင်ႈသူင်ႇဢွၵ်ႇၼႃႇ ၵမ်းၼႆႉ ရတ်ႉသျႃးၵေႃႈဢမ်ႇၸၢင်ႈသူင်ႇဢွၵ်ႇၼႃႇ ဢမေႇရိၵၢၼ်ႇၶဝ်ၸိူဝ်းၼၼ်ႉၵေႃႈ ဢမ်ႇၸၢင်ႈသူင်ႇဢွၵ်ႇတႄႉတႄႉၼႃႇ။ မၼ်းပဵင်းပေႃးၼႃႇၶႃႈၼေႃႈ ၼမ်ႉမၼ်းၼႆႉ မၼ်းၸႂ်ႉၼမ်ယၢင်ႇၼႃႇ တေႃႇ 1 ဝၼ်းၼႆႉ။ ႁဵတ်းၼႆၼႆႉ ၼမ်ႉမၼ်းၼႆႉ ၵႃႈၶၼ်မၼ်းတေသုင်မႃး တၢင်းၼႃႈၼႆႉ ႁဝ်းတေလႆႈ ႁဝ်းၸၢင်ႈလႆႈထူပ်းဝႃႈ မီးဝႂ်သင်ၼႃႇ ပေႃးမီးဝႂ်ထႆး သၢင်ႈလႄႈ သၢင်ႈ ဢမ်ႇပူၼ်ႉ 1000 ၼၼ်ႉၵေႃႈ 500 တၢင်းၼႃႈတေမီးၸိူင်ႉၼၼ်။ ပေႃးဝႃႈပဵၼ်ၵူၼ်းတၢင်ႇလၢဝ်း ပႂ်ႉဝႆႉၵွၼ်ႇၼႃႇ ဢၼ်ၼၼ်ႉၵေႃႈ ဢမ်ႇၶၢႆပၼ် ဢၼ်ၼႆႉၵေႃႈ ၸၢင်ႈၵိူတ်ႇၶိုၼ်ႈယူႇၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈၾၢင်ႉၶႃႈၼေႃႈ။ တႄႇဝႃႈ ဝၼ်းတၢင်းၼႃႈမႃးၼႆႉ တေပဵၼ် ဢၼ်ၼၼ်ႉတႄႉ တေပဵၼ်ဢၼ်တုမ်ႉတိူဝ်ႉတေႃႇႁဝ်းၶႃႈ။ ၵူၺ်းၵႃႈဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉတႄႉ မၼ်းၵေႃႈလၢတ်ႈဝႆႉၸိူင်ႉၼႆ ပၢင်တိုၵ်းဢၼ်ၼၼ်ႉ တိုၼ်းတေဢမ်ႇပၼ်ႁႂ်ႈမၼ်းယၢဝ်းၼႆ ဝႃႈယၢဝ်းတီႈသုတ်းၵေႃႈ ၶဝ်ဝႃႈမွၵ်ႈလိူၼ်ၼႆ မၼ်းဝႃႈ တူဝ်ႇၼႄႇထရမ်ႉတႄႉ ဝႃႈၸိူင်ႉၼႆၶႃႈၼေႃႈ။ တေဢမ်ႇႁဵတ်းႁႂ်ႈမၼ်းတုမ်ႉတိူဝ်ႉတေႃႇလွင်ႈ မိူၼ်ၸိူင်ႉၼင်ႇ ၵၢၼ်ၸႂ်ႉၽလင်းငၢၼ်း မိူၼ်ၸိူင်ႉဝႃႈ တေၸႂ်ႉၼမ်ႉမၼ်းဢႃႇ သင်ၸိူဝ်းၼႆႉ ယႃႇပေႁႂ်ႈမၼ်းတုမ်ႉတိူဝ်ႉလႆႈၶၢဝ်းယၢဝ်းၼႆ မၼ်းၵေႃႈဝၢင်းၽႅၼ်ဝႆႉၸိူင်ႉၼႆၶႃႈၼေႃႈ။ ဢမ်ႇႁူႉတေလႆႈဢမ်ႇလႆႈ ဢမ်ႇႁူႉၶႃႈၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈတႄႉၼႆႉ ဢၼ်ၼၼ်ႉတႄႉ ပဵၼ်ဢၼ်တုမ်ႉတိူဝ်ႉတေႃႇႁဝ်းၶႃႈၵမ်းသိုဝ်ႈ ၵဵဝ်ႇၶွင်ႈၼႂ်းၼမ်ႉမၼ်းၶႃႈၼေႃႈ။ ၼမ်ႉမၼ်းၼႆႉ ၽႂ်မေႃတိုဝ်ႉတၢင်းဢဝ်ၶၢဝ်းယၢမ်းၵေႃႈ ပဵၼ်သထေးယွတ်ႈမၼ်းၶႃႈၼႃႇ တင်ႈတႄႇၼႆႉၵႂႃႇၼေႃႈ။ ဢဝ်ၸိူင်ႉဝႃႈ ၼႂ်းမိူင်းတႆးႁဝ်းၸိူဝ်းၼႆႉ ၽႂ်မီးငိုၼ်းၵႂႃႇသိုဝ်ႉၼမ်ႉမၼ်းမႃးဝႆႉၶၢႆၶိုၼ်းၼႆ ၵႃႈယႂ်ႇၶၼ်လူင်ၶႃႈၼႃႇ။ ၼမ်ႉမၼ်းၼႆႉ မၼ်းၵူၺ်းၵႃႈ လူဝ်ႇမေႃဝႆႉ မိူၼ်ၼင်ႇၶႃႈဝႃႈၼေႃႈ ဝႆႉမႅၼ်ႈလၢႆးၵေႃႈ ပိူၼ်ႈဢဝ်ၾႆးၽဝ်ၵေႃႈ ၵွႆၵႂႃႇတင်းႁိူၼ်းၵွၼ်ႇၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၼမ်ႉမၼ်းၼႆႉ တုမ်ႉတိူဝ်ႉ ႁိုဝ် မိူင်းႁူမ်ႈတုမ်တူဝ်ၼႆႉ တိုၼ်းလႆႈတုမ်ႉတိူဝ်ႉႁႅင်းယဝ်ႉမႃးၼႆႉ။ ပေႃးဝႃႈထႆးၼႆႉ ဢမ်ႇယွမ်းၶၢႆဢွၵ်ႇဢဝ်ၼႆ ၶႄႇၶဝ်ၵေႃႈ ဢွၵ်ႇၵေႃႈဢွၵ်ႇၽွင်ႈ ၼႆဝႃႈၼႆ။ ၶႄႇၼႆႉ ပေႃးဝႃႈမၼ်းမီးပၼ်ႁႃတီႈဢီႇရၢၼ်းၼႆႉ ၶဝ်ၵူဝ်ၵူၼ်းၼႂ်းမိူင်းၶဝ်ၼႆႉ ဢမ်ႇပေႃးၸႂ်ႉၼမ်ႉမၼ်းၼႆႉၼႃႇ ၶဝ်လႆႈၵဵပ်းၼမ်ႉမၼ်းဢႃႇ ၶႄႇၼႆႉ ၶဝ်လႆႈၸိူင်ႉၼၼ်။ ဢဝ်ႁႂ်ႈၶဝ်လႆႈ ႁႂ်ႈမၼ်းပေႃးၸႂ်ႉၼႂ်းမိူင်းၶဝ် ၶဝ်လႆႈႁႂ်ႈပေႃးၸႂ်ႉတႃႇလၢႆပီ တႃႇလၢႆလိူၼ် သင်ဝႃႈပၢင်တိုၵ်းလၢၵ်ႈယၢဝ်းၼႆႉ ၶႄႇၼႆႉ ၶဝ်လႆႈဝၢင်းၽႅၼ်ၸိူင်ႉၼၼ်။ ၸိူင်ႉမိူင်းထႆးၼႆႉ ၶဝ်ဝႃႈမီးမွၵ်ႈ 90 ဝၼ်းၼႆႉၼႃႇၶႃႈၼေႃႈ။ ၵၼ်သင်ဝႃႈမၼ်းပၢင်တိုၵ်းၼႆႉယၢဝ်းၵႂႃႇၶႃႈၼႃႇ သင်ပၢင်တိုၵ်းၼႆႉယၢဝ်းၵႂႃႇ ဢၼ်ၶဝ်ၼမ်ႉမၼ်းသမ်လွင်းၶဝ်မီးဝႆႉမူတ်းလႄႈၼႆႉ ဢၼ်တေပေႃးၸႂ်ႉၼႆႉ ၸႂ်ႉလႆႈထိုင်တႃႇ 3 လိူၼ်ၼႆၶႃႈၼေႃႈ။ ၵေႃႈတူဝ်ႇၼႄႇထရမ်ႉလၢတ်ႈဝႃႈ ပၢင်တိုၵ်းၼႆႉႁႂ်ႈယဝ်ႉ ၼၢၼ်းတီႈသုတ်းၵေႃႈ 1 လိူၼ် ဝႃႈၼႆၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းဝႃႈ ၸွင်ႇတေမိူၼ်ၼင်ႇယိူင်းဢၢၼ်းၶွင်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဢၼ်တႄႉ ႁဝ်းၶႃႈသိုပ်ႇတူၺ်းၵႂႃႇၸွမ်းၵၼ်ၼေႃႈ ၵဵဝ်ႇၵပ်းလွင်ႈၵၢၼ်မိူင်း ပၢင်တိုၵ်း ၵၢၼ်သိုၵ်း ၵၢၼ်ဢွၵ်ႇတၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းၸႂ်ႈပၢင်တိုၵ်းထွင်ႈထႅင်ႈ ၸိူင်ႉၵူၼ်းမိူင်းတႆးႁဝ်းႁဵတ်းၶႃႈၼႃႇ မၼ်းပဵၼ်ပၢင်တိုၵ်းဢၼ်ယိုဝ်းၵၼ် မိူင်းတေႃႇမိူင်းႁႂ်ႈမၢင်ႉၵၼ် ၵဵဝ်ႇၶွင်ႈၼႂ်းလွင်ႈၵၢၼ်ယူႇၵၢၼ်ၵိၼ် ၵဵဝ်ႇၶွင်ႈၼႂ်းလွင်ႈၼမ်ႉမၼ်းဝႃႈသင်ဝႃႈသင် မၼ်းၵူႈၸိူဝ်ႉၵူႈလွင်ႈၼေႃႈ။ ဢၼ်ၼၼ်ႉတႄႉၵေႃႈ တေပဵၼ်ဢၼ်ၵႃႈယႂ်ႇၶၼ်လူင်ၶိုၼ်ႈမႃးၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈပႂ်ႉႁပ်ႉမိုဝ်းတၢင်းၼႃႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ႁဝ်းၶႃႈဢဝ်လွင်ႈမိူင်းဢီႇရၢၼ်း ဢမေႇရိၵၢၼ်ႇ လႄႈတင်းဢိတ်ႇသရေး ပၢင်တိုၵ်းၶဝ်ၼၼ်ႉ ထိုင်မႃးၶၢဝ်းတၢင်း 8 ဝၼ်း 9 ဝၼ်း မိူဝ်ႈၼႆႉၶႃႈၼေႃႈ။ ပႆႇမီးၽၢႆႇလႂ်ဝႃႈယွမ်းသုမ်းၼေႃႈ။ ဢီႇရၢၼ်းၵေႃႈလၢတ်ႈဝႃႈ ပႆႇၸၢင်ႈပၼ်သုမ်းလႆႈ ၸိုင်မႃးၵေႃႈ ဢီႇရၢၼ်းတေတေႃႇသူႈၵႂႃႇ ႁႂ်ႈထိုင်တီႈသုတ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉ တေထိုင်တီႈသုတ်းတီႈလႂ်တႄႉၵေႃႈ ပႆႇႁူႉၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းတေလႆႈတူၺ်းၵႂႃႇ ႁႂ်ႈၶိုတ်းတၼ်းၼႆ။ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ထႅင်ႈၵမ်းၼိုင်ႈၶႃႈၼေႃႈ။ မႂ်ႇသုင် ႁႂ်ႈပီႈၼွင်ႉၶဝ် ၼွၼ်းလပ်းၾၼ်လီၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင် ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။